ပိူၼ်ႈယင်းပႆႇပႆႇမႃးမႃး ယႃႇၶၢဝ်ႇတႆးယိင်းတူၺ်း ၵမ်းလႄႈၵမ်းလႄႈ ၶၢဝ်ႇသႂ်ႇၸိုဝ်ႈတွၼ်း ၸၢႆးဝၼ်းလႄႈ သူၼွင်ႉၸွင်ႇ ပျေႃႇႁိုဝ်လႃႇယၢမ်းမႃးၼႆၼေႃႈ။ ပေႃးဝႃႈ ၼွင်ႉဢွၼ်ႇပီႈၼၼ်ႉ ၵီႈသေၶႃႈ ပၼ်ယၢဝ်းဢၼ်သႅင် ၼွင်ႉသၢဝ်ယူႇလိၼ် တွၼ်ႈမိူင်းတႆး ၸၢႆးပီႈယွၼ်းလၢတ်ႈ ၼိုင်ႈဢိတ်းၼိုင်ႈဢွတ်း ပေႃးၶၼ်ပွတ်း ၸွင်ႇတေၺႃး သူတေၺႃး။ ၼွင်ႉဢိူၺ်း ၵွပ်ႈပိူဝ်ႈပီႈၵေႃႈ ပႆႇႁူႉပႆႇၵွင် ယွၼ်ႉၶမ်းၶွင်ၼွင်ႉမီး ၵေႃႈၶႅပ်းၶၢင်ႈပွင်ဢိင်ၶွင် တီႈပီႈၶမ်းဝၼ်းတႃႉ။ ၵႆႇယႃႇ ပီႈမႃးႁွတ်ႈမိူင်း တၢင်းယၢၼ်ၼႆႉမၼ်းၼႃႇ ၶမ်းမႃးပျေႃႇၼႃႇ တီႈၶဝ်ဢၼ်ၶဝ်ၵေႃႈ ၶိုၼ်းလုၵ်ႉလိၼ် ၵေႃႈပဵၼ်လိူင်ႈ ၶမ်းပိူင်ၶဝ် တၢင်းႁိူၼ်းၼႆလႃႇ ၼႆပီႈ။ ၵေႃႈဝႃႈ ၼွင်ႉႁၼ်ၵၼ် ၼႂ်းပွႆးၼႂ်းလၢမ်း ၶမ်းၵေႃႈသဝ်းသေ ၶိူဝ်းတိူင်းမိူင်းလႄႈ ၸမ်ၼေႃႈ ၶေႃးၵုမ်ႇၽူမ်လမ်မၼ်းၵႃႈ ဢသၢၵ်ႈၵေႃႈ ၼႃႈဢွၼ်ႇၼႃႈၶွင် လႅင်လုၵ်ႈဝူဝ်းတၢမ်ဢိူဝ်ႈ။ တွင်းဝႃႈ ပွၼ်ႈၶမ်းၵဝ်ႇ ၶိုၼ်းမိူဝ်းတၢင်းႁိူၼ်းတၢင်းယေး သႅင်ၼွင်ႉဢိူၺ်း ၵွင်မီးၵေႃႈ ပီႈၵွင်ၶၢမ်ႇ ၶၢမ်ႇ ၼေႃႈ လုၵ်ႈမေး ၵႂႃႇပွႆးလႆႈသင်မႃး။ ၼွင်ႉဢိူၺ်း ၵွပ်ႈပိူဝ်ႈပီႈၵေႃႈ ပႆႇႁူႉပႆႇပွင်ႇ ယူႇႁၼ်ၶၢဝ်ႇၶွင်ၼွင်ႉဢွၼ်ႇပီႈ မီးၵေႃႈပွင်ႇ ယူႇဢိင်ၶွင်ပီႈၶမ်းဝၼ်းတႃႉ။ ၶမ်းမႃး ဢိူဝ်ႈ မႃးလႄႈ ႁၼ်ႁူပ်ႉၵၼ် တီႈၼႂ်းတၢင်းယၢၼ် ၼႂ်းတၢင်းယၢၼ် ဝႃႈပျေႃႇၼႃႇ သေၶႃႈၼေႃႈ ပီႈယွၼ်းလၢတ်ႈၵႂၢမ်းတေႃႇ ယွၼ်းၶေႃတူၺ်းလွင်ႈတၢင်းႁၵ်ႉၶဝ် သူၼွင်ႉၼေႃႈ ၼွင်ႉၼေႃႈ။ တွင်းဝႃႈ ၼွင်ႉဢိူၺ်း ပေႃးၼွင်ႉၵေႃႈ ဢဵၼ်ပဵင်းတၢင်းႁဝ်းလႄႈ ၼၢင်းၼွင်ႉဢိူၺ်း ပီႈၼွင်ႉၵွင် တေႁၵ်ႉပႆၼွၵ်ႈပႆၽိူၼ် မိူၼ်တဵဝ်းၸွင်ႇမႃး ၸႃႉထူပ်းမႃးႁၼ်ၼေႃႈ။ တွင်းဝႃႈ ၼွင်ႉဢိူၺ်း ၵူႈတွၼ်ႈဝၼ်းၵဝ်ႇ ၵူႈၽဝ်ႇပူၼ်ႉမႃး ၸိူဝ်းၸၢႆးၵေႃႈ ပႆႇယၢမ်ႈမႃး ႁူႉၸၵ်းဝႃႈၵၼ် ႁၼ်ၵီႈၼႂ်းၵီႈပွႆးၵီႈလၢမ်း ၼွင်ႉၶမ်းဢိူၺ်း ပဵၼ်ထႅင်ႈၼၢင်းဢိင် ၼၢင်းဢိင် ၼၢင်းၸိုဝ်ႈလႃႇ ၼၢင်းၼူၼ်း။ တွင်းဝႃႈ ၼွင်ႉဢိူၺ်း မိူဝ်ႈလဵဝ် ပွၼ်ႈၼွင်ႉပီႈ ဢမ်ႇမွၵ်ႇလၢတ်ႈၵေႃႈ ထႅင်ႈၼေႃႈ ၼွင်ႉဢွၼ်ႇပီႈဢိူၺ်း ၼႃႈၸၼ်မႆႈဢဝ်မႆႈဢဝ် ပီႈတႆးၼူၼ်းၼႃႈၶွင် ဢၼ်ဢိူၺ်း ပီႈပေႃးတၼ်းၽႆးမႆႈသုမ်ႇမႃးသူၼ်း။ ၵူၼ်းၼႃႈႁၢင်ႈလီႁၢင်ႈငၢမ်း မိူဝ်ႈၵူၺ်း လူႉမိူင်းတၢင်းယၢၼ်ၼႆႉ ၸႂ်ၵေႃႈယၢမ်ႈမႃးပွင်ႇ ပွင်ႇသွင်ဢၼ်ၸၢင်ႈၼွင်ႉၶဝ် သင်ၶဝ် ၼႂ်းဝၼ်းမိူင်းၼႃႈ ၼႂ်းဝၼ်းမိူင်းၼႃႈ ၼႂ်းပီၼေႃႈ။ ၸဝ်ႈဝႃႈ ၼွင်ႉဢိူၺ်း ၶႄႇပဵၼ်မိူင်းသူႇၸိတ်ႉသင် ၼၢင်းၼၢင်း ၸၢမ်ႇပၢင်ၵူၼ်းလဝ်ႈ ၶဝ်ၸႂ်ၵေႃႈ ပႆပွင်ႇၼေႃႈ သၢင်ႈတၢင်းႁွင်ႇႁူႉလႃႈတၢင်းလဝ်ႈၼေႃႈ။ ၸွင်ႇဝႃႈ ႁိူၼ်းသူၶမ်းလင် ၸုတ်ႈထဝ်ႈၼႆႉၼေႃႈ ၸွင်ႇယင်းထၢၼ်ႈပေႃး ပႆၼႆႉ မီးတႃႇလၢႆလၢၵ်ႈ။ ၼွင်ႉဢိူၺ်း မိူဝ်ႈလဵဝ်ၼႆႉၵေႃႈ ၸၢင်ႈသၢင်ႈတၢင်း ၵေႃႈၸၢင်ႈသၢင်ႈတေႃႇ လႆႈမႃးႁၼ်သေ သႅင်ၼေႃႈၼေႃႈ ဢွၼ်ႇပီႈသေ ၸၢႆးပီႈႁဝ်း ၶႂ်ႈယွၼ်းၽၢၵ်ႇ ၼႄၶေႃႈၵႂၢမ်း ဢွၼ်ႇၶမ်း ႁင်းၵူႈလၵ်း။ တၵ်းဝႃႈ ၸၢႆးပီႈတူၺ်းၵူႈလႄႈၵေႃႈၼေႃႈ မူႇၼႄႇႁၢင်ႈ ပေႃႈမႄႈလဵင်ႉသထေး သၢင်ႈမိူင်းတီႈလႂ်ၼိုင်ႈမႃးပွင်ႇ မွင်မႃးဢွၼ် ၸၢႆးပီႈဢွၼ်ထၢမ် ၸၢႆးပီႈဢွၼ်ထၢမ် ၽွင်ႈၼေႃႈ။ ၸွင်ႇဝႃႈၵွၼ်ႇ ပီႈၸိုင်ယွၼ်းထၢမ်ၼႃႈ ၸၢမ်ႁွမ်မူႇလႄႈ သႅင်ဢေႇၵူၼ်းလင်သဝ်းသေ ၸင်ႇလႆႈၸမ်ၼေႃႈ ၶမ်းၶျေႃးၵၼ်ဢဝ်ယိင်း တီႈပေႃးလႆႈလႄႇၵၢတ်ႇ ၸွမ်းလုၵ်ႈတၢင်းၽြႃးၸဝ်ႈ။ ၸွင်ႇဝႃႈ သူႁပ်ႉၵေႃႈ သူပျၢင်ႇ ပဵၼ်မၢၼ်ႇမၢၼ်ႇ ႁႂ်ႈၼိုင်ႈတေလႆႈတၢမ်းမႃးၸႂ် ႁႂ်ႈလုၵ်ႈၶူး ပီႈဢွၼ်ႇ တွၵ်ႇၸူဝ်းၶေႃႈၵႂၢမ်း မိူဝ်ႈယၢမ်းလႆႈႁၼ်ႁူပ်ႉၵၼ်ၼႆႉ ယိင်းၼွင်ႉဢိူၺ်း ပီႈမၼ်း ၸွင်ႇတေၽိတ်း။ ၸွင်ႇဝႃႈ သင်ဝႃႈ ပဵၼ်ၵူၼ်းၸေႃႇ မေႃပျေႃႇပီႈမႂ်းတႄႉ တဵမ်မိူဝ်ႈယၢမ်းဢွၵ်ႇ လိုမ်းထွၵ်ႇထႃႇၼူႇ တီႈယူႇတီႈသေဢဝ် သေၶျွင်ႇသေၶျႃႇ ၵၼ်ယၢၼ်ၸၢင်ႈၼွင်ႉမိူင်း ၸႂ်ယၢၼ်ၸႂ် ပႆႇမီးၵေႃႉၸေႃႇတိတ်း။ ၶမ်းမႃးႁၢင်ႈလီႁၢင်ႈငၢမ်း ပီႈႁၢမ်းယွင်ႈၵေႇ လုၵ်ႈဢိူၺ်း ၸၢႆးတဵမ်မျၢတ်ႈ မီးတႃႇၼႃႈ ၶိုၼ်ႈႁူႉတိုၼ်းၼႃႈ ဝႃႈႁၢမ်းမႃးလၢၼ် ယၢၼ်ၵေႃႈပျႃးတၢမ်းမႃးၸႂ် ယၢမ်းပႃးဝၼ်းၶမ်း ၼွင်ႉမိူင်းၵႆၼႃႈၼႃႈ။ ၵႂႃႇလႄႇၸၢင်ႉၶမ်း ၵမ်းၵမ်းၵိၼ်ၼမ်ႉၼဵင်ႈ ၵႂႃႇဢႅဝ်ႇၸဝ်ႈၼႃး ၵႆႉၺႃးၶဝ်ပုၵ်ႉၸီႇ ၵႂႃႇဢုပ်ႇၸဝ်ႈႁႆႈ ၵႆႉလႆႈၵိၼ်တႅင် ၵႂႃႇၼႃးႁႂ်ႈလူလင် ၶူဝ်သင်ႇတူၵ်းၶိုၼ်ႈလႆႈ ၵႂႃႇၸူးၶုၼ် ယႃႇၵႂႃႇပႃႈၼႃႈ ၵႂႃႇၵိၼ်ၶႅၵ်ႇ ယႃႇႁႂ်ႈတူၵ်းလိုၼ်း ၵႂႃႇလႂ်ႁႂ်ႈပဵၼ်မူႇ ယူႇလႂ်ႁႂ်ႈပဵၼ်ၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈၽူႈၶႅၼ်း ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃး မၵ်ႉႁူဝ်ၸႂ်မၼေႃးၵၢမ်ႇ မီးတင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်မၵ်ႉႁူဝ်ၸႂ် ပီႈၼွင်ႉဢမျႃး ၽူႈထွမ်ႇငိၼ်း လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ႇပိူင်ပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈၸွႆႈၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူင်းၵူၼ်းႁဝ်းၼႆႉ လႆႈၵိူတ်ႇပဵၼ်ၵူၼ်းမႃး ၵၢမ်ႇၵူၼ်းၼႆႉ ဢမ်ႇမိူၼ်ၵၼ်။ ၸိူဝ်းလႆႈမႆႈၸႂ်မီး ၸိူဝ်းဢမ်ႇၶီသင်ၵေႃႈမီး။ ၵူၼ်းယွၼ်းၵေႃႉၼိုင်ႈ တိုဝ်ႉမၢၵ်ႇႁူဝ်ယွၵ်ႇ ဢွၼ်ၵႂႃႇၸွမ်းၵၢင်ၵၢတ်ႇဝႆႉ ၼႆၵေႃႈ မၼ်းပဵၼ်ၵူၼ်း ဢမ်ႇမိူၼ်ပိူၼ်ႈမီးႁိူၼ်း ပေႃးမီးငိုၼ်းၶမ်း ႁဵတ်းသင်ၵေႃႈၼေႃႈ သင်ပဵင်းငၢႆႈၼႃႇၼႆ။ ပေႃးမီးငိုၼ်းၼမ်မႃး ယူႇလႂ်ၵေႃႈသိူဝ်းၸႂ်။ ၵူၼ်းမဵဝ်းၸိူဝ်းၽၢၼ် ႁဵတ်းသင်ၵေႃႈၼေႃႈ သင်ပဵင်းၵိၼ်ၸႂ်ၼႆ။ မီးလွၵ်ႇသိုင်ႈၼိုင်ႈၵွႆး တၢင်ႇၼမ်ႉသေမႃးၶၢႆ ၵၢင်ၼႂ်ၸဝ်ႈ ၽႃႉပၢင်ႇသႂ်လႅင်းမႃး ၵူၼ်းၸိူဝ်းထွင်ႇၼမ်ႉၵေႃႈ ဢူၼ်ႈယူႇဝႆႉ။ ၵၢင်ၶမ်ႈမႃး ၽႆးဢွၼ်ႇလႅင်းၸႅင်ႈဝႅၼ် တေႃႇတႄႉပိူင်ငဝ်ႈပၼ် ၼႂ်းၵိဝ်ႇႁဝ်း မီးတၢင်းမႆႈၸႂ် ယွၼ်ႉယၢပ်ႇလူၺ်ႈၸွမ်း တႃႇငိုၼ်းၶမ်းလူင်ၼႆ ၵၼ်ႉၵုၵ်ႉႁဵတ်းၵၢၼ်မႃး ၵၢမ်ႇသင်ပဵၵ်ႉမႃးၶၢႆ ၵူၼ်းထွင်ႇလေႃႉၵိၼ် သင်ယူႇမိူဝ်ႈမၼ်း ဢမ်ႇမီးငိုၼ်းတႃႇၵိၼ် ပေႃးမိူဝ်ႈႁွတ်ႈထိုင်ႁိူၼ်း ဢမ်ႇၶႂ်ႈႁႂ်ႈမေးႁူႉ။ မိူင်းၵူၼ်းႁဝ်းၼႆႉ လႆႈၵိူတ်ႇပဵၼ်ၵူၼ်းမႃး ၵၢမ်ႇၵူၼ်းၼႆႉ ဢမ်ႇမိူၼ်ၵၼ်။ ၸိူဝ်းလႆႈမႆႈၸႂ်မီး ၸိူဝ်းဢမ်ႇၶီသင်ၵေႃႈမီး။ ၵူၼ်းယွၼ်းၵေႃႉၼိုင်ႈ တိုဝ်ႉမၢၵ်ႇႁူဝ်ယွၵ်ႇ ဢွၼ်ၵႂႃႇၸွမ်းၵၢင်ၵၢတ်ႇဝႆႉ ၼႆၵေႃႈ မၼ်းပဵၼ်ၵူၼ်း ဢမ်ႇမိူၼ်ပိူၼ်ႈမီးႁိူၼ်း။ ၵၢင်ၼႂ်ၸဝ်ႈ ၽႃႉပၢင်ႇသႂ်လႅင်းမႃး မီးၼၢႆးသထေးၵေႃႉၼိုင်ႈ ၶဝ်ႈၵၢပ်ႈမႃး။ ဝီႁူဝ်ၶမ်း ပၵ်းသႂ်ႇၼိူဝ်ႁူဝ်မၼ်း တူၺ်းတၢင်းမိုဝ်းမၼ်းၵေႃႈ တိုဝ်းဝႅၼ်ၶမ်း။ ပေႃးမီးငိုၼ်းၶမ်း ႁဵတ်းသင်ၵေႃႈၼေႃႈ သင်ပဵင်းငၢႆႈၼႃႇၼႆ။ ပေႃးမီးငိုၼ်းၼမ်မႃး ယူႇလႂ်ၵေႃႈသိူဝ်းၸႂ်။ ၵူၼ်းမဵဝ်းၸိူဝ်းၽၢၼ် ႁဵတ်းသင်ၵေႃႈၼေႃႈ သင်ပေၵိၼ်ၸႂ်ၼႆ။ မီးလွၵ်ႇသိုင်ႈၼိုင်ႈၵူၺ်း တၢင်ႇၼမ်ႉသေမႃးၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶဝ် တၢင်းႁူင်းပွႆႇသဵင် တၢင်းဢွမ်ႈလုမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းဢုပ်ႇ ၸွမ်းဢူဝ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႉသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တၢင်းသူဝ်ႇသျႄႇ ဢိၼ်ႇထႃႇၼႅတ်ႉ ပီႈၼွင်ႉႁဝ်းၶႃႈ ဢမ်ႇဝႃႈတၢင်းၾဵတ်ႉပုၵ်ႉ တႆးထႆး 1980 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၽႃႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈဢေႃႈၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်းသေလႄႈ ၸွမ်းၼဵၵ်းတိတ်းတၢမ်းဝႆႉသေလႄႈ ပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးသိုပ်ႇသၢၼ် တိုဝ်းၵမ်ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ဢမ်ႇဝႃႈ ပၢႆးမွၼ်း တၢင်းႁၢင်ႈလီ လွင်ႈဝၢၼ်ႈမိူင်းႁၢင်ႈၽၢင် တၢင်းႁၢင်ႈလီ မၢဝ်ႇသၢဝ်ၶိူဝ်းတႆး ဢမ်ႇဝႃႈ ၵဵဝ်ႇလူၺ်ႈလွင်ႈတၢင်းႁိူဝ်ႈႁိူင်းပိူင်းသႂ် သႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် တႃဝုၼ်ႇပုၼ်ႈၽွၼ်း ပီႈၼွင်ႉတႆး တေလႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇ ဝိၼ်ဝၢႆႇ ယူႇၸွမ်းၽႃႇသႃႇလႂ် မိူင်းလႂ် ဝၢၼ်ႈမိူင်းလႂ်သေတႃႉၼႆၵေႃႈ ယႃႇပေလႆႈတူၵ်းယၢပ်ႇတူၵ်းၵိၼ်း တင်းယိင်းလႄႈၸၢႆး တင်းၸၢႆးလႄႈယိင်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁႂ်ႈပီႈၼွင်ႉတႆး လႆႈၵိရိၵႄႇၶႆ မူၼ်ႉမႄးပၼ်ပဵၼ်ၵူၼ်း ႁႂ်ႈလႆႈယုၵ်ႉယွင်ႈတၢင်းပဵၼ်ယူႇ တၢင်းပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ မီးၵိၼ်မီးၸႂ်ႉမီးၸၢႆႇ ဝိၼ်ဝၢႆႇၵႂႃႇတၢင်းလႂ် လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ပၼ်ပဵၼ်ၵူၼ်း ႁႂ်ႈပီႈၼွင်ႉတႆးႁဝ်းၶႃႈ မေႃႁွမ်သိမ်း မေႃၸႂ်ႉမေႃၸၢႆႇ တႃဝုၼ်ႇပုၼ်ႈၽွၼ်းႁဝ်း တေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶဝ်ၵေႃႈႁိုင် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈပွႆႇပလၢင်ႇ ပဵၼ်ယုၵ်ႉယၵ်ႉယိူဝ်ႈယႃႉ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ လိုမ်းၸိူဝ်ႉၶိူဝ်းၽႃႇသႃႇ ၽိင်ႈထုင်းတၢင်းႁၢင်ႈလီ လိုမ်းၽွၼ်းလီ ၵုင်ႇၵုၼ်းမုၼ်ငဝ်း ၶွင်ပေႃႈၶွင်မႄႈ ၶွင်ပူႇၶွင်ၼၢႆး ၶႅၼ်းတေႃႈ ယိင်းလႄႈၸၢႆး ၸၢႆးလႄႈယိင်း ၵၢပ်ႈပၢၼ်မႂ်ႇ ၵူဝ်လဝ်ႈလူမေႃ ႁဵၼ်းႁူႉလဵပ်ႈ ႁဵၼ်းႁူႉလွၵ်းလၢႆး လွၵ်းလဵၼ်း လွၵ်းလႅတ်း ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ဢၼ်လႂ်ၵၢပ်ႈပၢၼ်ၵဝ်ႇ တီႈပူႇႁဝ်းၼၢႆးႁဝ်း ၵေႃႇတင်ႈပူၵ်းတင်ႈဢွၼ် ႁူဝ်ထူဝ်းတၢင်းလူင်းဢလၢင်း ႁဵတ်းဢၢင်ႈသၢင်ႈပွင်ဝႆႉပၼ်ႁဝ်း လူဝ်ႇယိပ်းဢဝ်မႃး ပတ်းၽဵဝ်ႈမူၼ်ႉမႄးၶိုင်ပွင် ႁႂ်ႈၸႂ်ႉလႆႈ ၸၢမ်ႇလႆႈ ပဵၼ်ပုၼ်ႈၽွၼ်းလီ တႃႇပီႈၼွင်ႉတႆး ၼႂ်းၵၢပ်ႈပၢၼ်ၼႆႉၼႆၵေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ဢဝ်ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵိုၵ်းၵႃႇယဝၸီႇမၼေႃးၵၢမ်ႇ လုၵ်ႈလၢၼ်ပီႈၼွင်ႉတႆး ၵႂႃႇၵူႈဝၢၼ်ႈၵူႈမိူင်း ပႅၵ်ႉသမ်ႉဝႃႈ မွင်တီႈမွင်တၢင်း ၽူႈယႂ်ႇၵူၼ်းလူင်ၵေႃႈ ၸႂ်ၵႅပ်ႈ ၸႂ်ပိတ်း ၸႂ်ပွတ်း လိုပ်ႈဢဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဢွၵ်ႇဝၢၼ်ႈဢွၵ်ႇမိူင်းသေတႃႉၼႆၵေႃႈ ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၸိူဝ်းၸႃႉပဵၼ်ပီႈၼွင်ႉတႆး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီၶိူဝ်းတႆး ဢဝ်ၸပ်းတူဝ် ၸပ်းၸႂ် ၸပ်းႁၢင်ႈၽၢင်တၢင်းပဵၼ်ၵူၼ်းႁဝ်းၵႂႃႇ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းဢေႃႈ။ ယႃႇပေလႆႈလီဝႆႉလီၸင်းလီၸၢၼ်ႈ ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ဢွင်ႇယႃႇဢွင်ႇၵျွင်း ယၢတ်ႈၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ တင်းၸဝ်ႈတင်းၶႃႈ တင်းတၵႃႇ တင်းသြႃႇသမႃး ၵဵဝ်ႇၸႃး လႆႈႁူမ်ႈၵၼ်ပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယႃႇၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ သြႃႇလီ သြႃႇမျၢတ်ႈ တပႄးၼင်ႈပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယႃႇၸဝ်ႈႁဝ်းၶႃႈ သရီႇသီႇဝိၸႆး တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇတွၼ်ႇ လမ်းပုၼ်း လႆႈဝတ်ႉထုငိုၼ်းၵႃႈႁိုဝ် ပေႃးၸေးလေး လႆႈမႃးၼင်ႈပၢတ်ႇယူႇလၢႆတူဝ်ၶႃႈလႃႇၼႆႉ ၼိုင်ႈတူဝ် သွင်တူဝ် သၢမ်တူဝ် သီႇတူဝ်ဢႃႉ လႆႈၼင်ႈပၢတ်ႇမႃးယူႇသီႇတူဝ် ပဵၼ်ငိုၼ်းဝတ်ႉထုၵႃႈႁိုဝ် ပႂ်ႉထႃႈထွမ်ႇယိၼ်းၶႃႈ။ မိူဝ်ႈၼႆႉ တေမွၵ်ႇလၢတ်ႈၼႄပၼ် ႁၢင်ႈႁႅၼ်းၸႃႇဢုၵ်ႉၵမ် တႅမ်ႈၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ ဝႃႈပီၼႆႉ ႁဝ်းၶႃႈႁူမ်ႈႁွမ်းပွင်ၵၼ် ၵႅၼ်ႇၼမ်ၶႄႇၶၢင် ယၢင်းတႆး ပလွင် ပဢူဝ်း ၵူႈၸိူဝ်ႉၶိူဝ်း ၵူႈၽႃႇသႃႇ ႁဝ်းဢဝ်တၢင်းသတ်ႉထႃႇ ဢဝ်ပိၺ်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်ႈတၢင်းလူင်းဢလၢင်း လႆႈသၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ် လႆႈပဵၼ်ၸဝ်ႈတႃႇၼ ၸႃႇၵ ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ၼမ်ႉၵိၼ်ၼမ်ႉသုင်း ၼမ်ႉၼူမ်းၵၢမ်ႇ ၸွမ်းၵၼ် တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇတွၼ်ႇ လမ်းပုၼ်း ယၢတ်ႈၼမ်ႉၶႂၢမ်းတဝ်ႈ ဢွင်ႇယႃႇဢွင်ႇၵျွင်း ယဝ်ႉယႃႇၶႄႇၶျႃႇ တႃႇပီသႃႇသၼႃႇ 2568 ဝႃႇ ဢၼုမေႃးတၼႃႇ သႃႇထုၸွမ်းၶႃႈ။ တွၼ်ႈတႃႇၼႃႇမၸိုဝ်ႈသဵင်ၼၼ်ႉတႄႉ ၶႃႈႁဝ်းတေၽတ်းႁေႃး မဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင် တေႃႇပေႃးသုတ်းပေႃးသဵင်ႈ တၢင်းၼၼ်ႉ ဢမ်ႇပႆႇလႆႈယိၼ်းၶႃႈ မၼ်းတူၵ်းမၼ်းႁူင်မၼ်းႁၢႆဢေႃႈ။ လႆႈၶႃႈ ပွင်ႇလႅင်းတီႈမၢႆၽူင်း ၶႃႈႁဝ်းပေႃးၸေးလေးပၢၼ်ၵဝ်ႇလႆႈ ႁဝ်းၶႃႈၵေႃႈ တေၵျိူဝ်းၸႃး ၶတ်းၸႂ်ဢဝ်မႃး မဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင် တေႃႇပေႃးသုတ်းပေႃးသဵင်ႈ။ ၵူၺ်းၼႃႇဝႃႈ ဝတ်ႉထုငိုၼ်းတႄႉ လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉ။ ဢမ်ႇဝႃႈ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းမႄႈႁွင်ႈသွၼ် မိူင်းၵွၵ်ႇ ၵုင်းထဵပ်ႈ ၸႃႉၸိူဝ်းၼႆႉ ပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းႁၢႆး ၵူႈတီႈၵူႈတၢင်းၶႃႈ လူႇၵၢပ်ႈဢၢပ်ႈယဝ်ႉ တင်းမူတ်းတင်းသဵင်ႈ။ ၵူၺ်းၼႃႇဝႃႈ ၼႃႇမၸိုဝ်ႈသဵင်တႄႉ တေလူႇၽတ်းႁေႃး မဵတ်ႉတႃႇမင်ႇၵလႃႇပၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵမ်းတေသပ်းလႅင်းၼႄပၼ်ၶႃႈ ဝႃႈဝတ်ႉထုငိုၼ်းပီၼႆႉ ႁူမ်ႈႁွမ်းပွင်ၵၼ်ယဝ်ႉ လႆႈၵႃႈႁိုဝ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 4 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 4 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းၵျႃႉ လွင်ႈ 6 ၶမ်ႈသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ပဵၼ်လိူၼ် 4 လိူၼ် 4 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႈ တင်ႈပုၵ်းတင်ႈႁူပ်ႉထူပ်းထိုၵ်ႇၺႃး ဝၼ်းဢင်းၵႃး ၵွပ်ႈပိူဝ်ႈဝႃႈ လိူၼ် 4 ပႅတ်ႈဢင်းၵႃး ဝၼ်းလဵဝ်ၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ။ ၶႃႈႁဝ်းပဵၼ်ၵူၼ်းလုၵ်ႈဝၼ်းဢင်းၵႃး လူး ပေႃးၸေးလေး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈၶႃႈႁိုဝ်။ ယႃႇပေလႆႈၵၢတ်ႇလႆႈၵျႃႉ ၵူဝ်ၵၢႆႇၽႆးၸပ်းတဵၼ်းတႆႈ လႆႈလီၼႃႇ။ ၵေႃႈတေဢဵၼ်းဢၢၼ်းတီႈတေတႆႈၵၼ် ၼႂ်းလိူၼ် 4 မူၼ်း။ လိူၼ် 4 ပီႈၼွင်ႉတႆး ပဵၼ်လိူၼ်မႁႃႇမင်ႇၵလႃႇ ပဵၼ်လႄႇၵၼ်ၼႃႇ တႃႇတီႈတေၸႃႉႁဵတ်းႁႅၵ်ႈ ၵေႃႈတင်ႈပုၵ်းတင်ႈ ၸဵမ်မၼ်းပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး ၽူဝ်မေး တေၸႃႉသိုဝ်ႉၶၢႆ ဢုၵ်ႉၸႃႇပိၵ်ႉၸေး တီႈမီးၵႃႈၶၼ်တၢၼ်ႇ ၽူဝ်ယႂ်ႇလူင်ၵေႃႈယဝ်ႉ။ လိူၼ်ၼႆႉ လိူၼ်မႁႃႇမင်ႇၵလႃႇ ဢယေးယႂ်ႇၼႃႇ ပီႈၼွင်ႉတႆးႁဝ်း ပၢႆပေႃးမွင်ၵၢၼ်မွင်ၵျွင်း ပိူၼ်ႈၵေႃႈတေတၢင်ႇထီးၵွင်းမူးဝႃႈ ပိူၼ်ႈတေၶိုၼ်ႈဝႆႈၸေႇတီႇၵွင်းမူးဝႃႈ တၢင်ႇဢဝ်ၵုင်ႇဢဝ်မုၼ်ဝႃႈ ၸႃႉၸိူဝ်းၼႆႉ ၵေႃႈပွႆးလွင်းၶဝ်ႈသမ်ႇသၢၼ်ႁႅင်ႈ ပွႆးသၢင်ႇလွင်း လူဝ်ႇ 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 လိူၼ် 4 ပီႈၼွင်ႉတႆး လိူၼ် 4 တေၵႂႃႇမႂ်ႇၶိုၼ်း 15 ၶမ်ႈ ပဵၼ်လိူၼ် 4 မူၼ်း ႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 13 ၼႆႉၶႃႈ။ ဝူင်ႈတေမႃး ဝူင်ႈတၢင်းၼႃႈၼႆႉယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် ဢဝ်တၢင်းသတ်ႉထႃႇ ဢဝ်တၢင်းၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပိင်ႇၺႃႇၺၢၼ်ႇ တီႈတူဝ်ၸဝ်ႈၵဝ်ႇ မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဢွၼ်ႁူဝ်ထူဝ်းတၢင်းလူင်းဢလၢင်း ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေလႆႈၵူဝ်းၵၢႆႇၽႆးၸပ်းတဵၼ်းတႆႈ ၺႃးလိူၼ် 4 မူၼ်း လိူၼ် 4 မူၼ်း 1 ပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ။ ၵူၺ်းၼႃႇဝႃႈ ၸိူဝ်းၸႃႉ ပႆႇလႆႈၽိတ်ႈပၢင်းမႃးဝႆႉ ယႃႇပေလိုမ်းၶႃႈၼေႃႈ။ ၼႅတ်ႈၵႂႃႇပၢင်း ၽိတ်ႈပၢင်းမႃးဝႆႉ လႆႈယူႇဝူင်ႈၼႃႈၼႆႉ လႆႈယူႇမိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၵေႃႈ ၵူမ်ႈတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈ။ လိူၼ် 4 မူၼ်း ပိူၼ်ႈတေတႆႈၵၼ်တင်းၼမ် ပေႃႈမႄႈတႆႈပၼ်လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်ၵဝ်တေၶႅၼ်ႇလူင်ႉလႅၼ်ႇ ယူႇလီမၢၵ်ႈမီး ပိင်ႇၺႃႇၺၢၼ်ႇၶဝ် ဢမ်ႇပႆႇၶႅၼ်ႇ တၢင်းလၵ်းလႅမ် ဢမ်ႇပႆႇၼမ် တၢင်းၵျၢင်ႉတၢင်းၵမ် ဢမ်ႇပႆႇၸိုဝ်ႈပႆႇၸႂ်ႈ ၼၼ်ႉၼေႃႈ။ ႁႂ်ႈႁဝ်းတႆႈပၼ်လုၵ်ႈလၢင်းလုၵ်ႈလၢၼ်ႁဝ်း ၼင်ႇႁိုဝ်ၶဝ်တေႁူပ်ႉထူပ်းတၢင်းႁိူင်းပိူင်းသႂ်ၼၼ်ႉ လုၵ်ႈဢွၼ်ႇၶဝ် ဝူၼ်ႉလႆႈၼႂ်းတၢင်းတီႈလီ ႁဵတ်းလႆႈၼႂ်းတၢင်းတီႈလီသေလႄႈ ပၢၼ်ပဵၼ်ၵူၼ်း လုၵ်ႈလၢင်းလုၵ်ႈလၢၼ်ႁဝ်းၵေႃႈ တေဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇႁဝ်း။ မွင်ၵေႃႉဢမ်ႇႁၼ်တၢင်းဢယေးယႂ်ႇ လွင်ႈၼပ်ႉယမ်ၵူဝ်းၵႂၢႆႇ ၸွင်ႇႁၼ်ၶႃႈလုၵ်ႈလၢင်း ဢလူဝ်ႇလူဝ်ႇလူဝ်ႇ မိူၵ်ႈမိူၵ်ႈလိူင်ႈ ၵၢင်ၶမ်ႈၵၢင်ၶိုၼ်း လႄႇပႅတ်ႈလွၵ်ႇပႅတ်ႈလၢႆး လႄႇႁႂ်ႈမၢၵ်ႇတႃမိုဝ်းၵၼ် လႄႇႁဵတ်းၵႂႃႇႁဵတ်းမႃး ၵႂႃႇၸွမ်းႁႅမ်ၸွမ်းငႅၼ်း ဢဝ်မိတ်ႈလႅဝ်းၵွင်ႈၵၢင်ႇလၢၵ်ႈၼၢၵ်ႈ ၸွမ်းၽၼ်းၸွမ်းယိုဝ်းၵၼ် ၼႂ်းၵၢင်ၶမ်ႈၵၢင်ၶိုၼ်း ႁဵတ်းၵႂႃႇႁဵတ်းမႃး ဢလူဝ်ႇ တၢင်းသုၵ်ႉသၢၵ်ႈၼႆႉ မၼ်းၵေႃႈလၢမ်းမႃး ၽႅဝ်ပေႃႈၽႅဝ်မႄႈ ၽႅဝ်ပီႈၽႅဝ်ၼွင်ႉ ၽႅဝ်ၵူၼ်းၼႂ်းၶႅမ်ႉၼႂ်းပွၵ်ႉထႅင်ႈ ပႃးၵၼ်မႃးတီႉမႃးၺွပ်း ပႃးဢဝ်ၵၼ် လႆႈတူၵ်းတၢင်းယၢပ်ႇၵိၼ်းထႅင်ႈ ပေႃႈမႄႈၵေႃႈလႆႈၵႂႃႇထုတ်ႇလုၵ်ႈဢွၵ်ႇထွင်ႇဢွၵ်ႇၶွၵ်ႈထႅင်ႈ။ ၼၼ်ႉၵွပ်ႈပိူဝ်ႈဝႃႈ ၽူႈပဵၼ်ပေႃႈမႄႈၽူႈယႂ်ႇၵူၼ်းလူင် ဢမ်ႇႁၼ်တၢင်းဢယေးယႂ်ႇ ၵၢမ်ႇၸႃႇတႃႇၶွင်လုၵ်ႈဢွၼ်ႇလႄႈ ဢမ်ႇလႆႈၵူဝ်းၵႂၢႆႇတႆႈပၼ်ၵေႃႈမီး ဢမ်ႇလႆႈပႃးလုၵ်ႈဢွၼ်ႇၵျၢင်ႉၵမ်ၼပ်ႉယမ် ဢမ်ႇလႆႈသၢင်ႈတႃႇၼ သီႇလ ၽႃႇဝၼႃႇ လုၵ်ႈဢွၼ်ႇပွင်ႇၸႅင်ႈလႅင်း ၼႂ်းပၢၼ်ပဵၼ်ၵူၼ်းၼႆလႄႈ ႁဵတ်းႁႂ်ႈလုၵ်ႈလၢင်းလုၵ်ႈလၢၼ် ပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ။ မွင်ၵေႃႉၽူဝ်မိူၵ်ႈလိူင်ႈတေႃႇမေး မေးမိူၵ်ႈလိူင်ႈတေႃႇၽူဝ် မွင်ၵေႃႉပေႃႈမႄႈမိူၵ်ႈလိူင်ႈတေႃႇလုၵ်ႈတေႃႇလၢင်း ၸႃႉၸိူဝ်းၼႆႉ။ ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း ပေႃးလိူၼ်မူၼ်းမႃး ပိူၼ်ႈသူးတွင်းထိုင်ၵၢဝ်ႇ တေႃႇလိူၼ်တီႈယူႇၼိူဝ်ၵၢင်ႁၢဝ် တေႃႇလၢဝ်တီႈထွင်ႇပိူင်းပၼ်ပီႈၼွင်ႉတႆး တေႃႇသႅင်ၾႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈႁဝ်းလႆႈၽိတ်ႈပၢင်းပူႇၸေႃႇမႃး ၵူႈၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း တေပဵၼ်ပုၼ်ႈၽွၼ်းလီၶႃႈ ၽူႈယႂ်ႇၵူၼ်းလူင် တီႈလႆႈၵူႈၵႆႇတႆႈ။ ၵမ်းၼၼ်ႉ လွင်ႈၵၢမ်ႇၸႃႇတႃႇဝႃႇသၼႃႇႁဝ်း ပႃႇရမီႇႁဝ်း မၼ်းၵေႃႈတေႁိုင် ပိုင်ႈသႂ်ႇလူႉပႃႇရမီႇၼမ်။ မိူၼ်ၼင်ႇႁဝ်းမီးငိုၼ်းၶမ်းၼမ်ၼႆႉ ႁဝ်းတေမုင်ႈငမ်းပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ်ၵေႃႈ မီးတၢင်းတဵတ်ႇယဵၼ် ဢမ်ႇဢဝ်ၽေးၶဵၼ်တၢင်းလိူတ်ႇတၢင်းမႆႈမႃးပၼ်ႁဝ်း။ ပေႃးႁဝ်းဢမ်ႇမီးပႃႇရမီႇ မိူၼ်ၼင်ႇႁဝ်းဢမ်ႇမီးငိုၼ်းၶမ်းၼႆႉ ၶႂ်ႈပၼ်လုၵ်ႈ ၶႂ်ႈမႅင်ႇလုၵ်ႈတၢၼ်ႇလႂ်ၵေႃႈ မႅင်ႇဢမ်ႇလႆႈ။ တေဢဝ်ပႃႇရမီႇမုင်ႈငမ်းပၼ် လုၵ်ႈတူၵ်းတၢင်းယၢပ်ႇၵိၼ်း ႁဝ်းတေၼႄပၼ်သဵၼ်ႈတၢင်းၶဝ် ၼႄပၼ်ပိင်ႇၺႃႇၺၢၼ်ႇၶဝ်ၼင်ႇႁိုဝ် မၼေႃးၵၢမ်ႇႁဝ်း ပိင်ႇၺႃႇၺၢၼ်ႇႁဝ်း မၼ်းၵေႃႈဢမ်ႇမူတ်းသႂ်လူး။ ႁဝ်းၵေႃႈပၼ်တၢင်းဢွၵ်ႇၶဝ်ဢမ်ႇလႆႈ။ မွင်ၵေႃႉလုၵ်ႈဢွၼ်ႇ ပေႃးလႆႈႁႅမ်တူဝ်ၸဝ်ႈၵဝ်ႇတၢႆ မွင်ၵေႃႉၽူဝ်မေး ပေႃးလႆႈပႅတ်ႈၵၼ် ပေႃးလႆႈပဵၼ်ႁၢင်ႉပဵၼ်မၢႆႈ ပေႃးလႆႈတႅၵ်ႇယၢႆႈတေႃႇၵၼ် မွင်ၵေႃႉပေႃးလႆႈၽၢၼ်ပေႃႈၽၢၼ်မႄႈပႅတ်ႈ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် လိူၼ်မူၼ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၵျၢင်ႉလီၵမ်လီ လႄႇၵၼ်သၢင်ႈပႃႇရမီႇ မဝ်ႇၵႃႇၵဵဝ်ႇၸႃး တႆႈၾႆး တႆႈတဵၼ်း တႆႈတဵၼ်း တႆႈဢၢင်ႇ ၵမ်ႈၼမ်ၼမ် ပိူၼ်ႈတေလႄႇၵၼ်ၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူႈၵႆႇတႆႈ။ ပေႃးၸိူင်ႉၼင်ႇၼၼ် လိူၼ်သီႇမူၼ်း ၼိုင်ႈပီၼိုင်ႈပွၵ်ႈ ယႃႇပေလိုမ်းၼေႃႈ ၵျႃႇသပတေး ဝၼ်းၽတ်းတီႈ 23 ဝၼ်းၽတ်းတီႈ 13 ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းဢၢင်ႈၵႃႈသမ်ႉ ၶႅၼ်းၼႃႇ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈတႆႈ ၼႂ်းလိူၼ်သီႇမူၼ်း။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉတိုၵ်ႉၵႂႃႇၽိတ်ႈပၢင်းမႃးဝႆႉ ဢမ်ႇပႆႇလီတေၽႆးၸပ်းတဵၼ်းတႆႈမဝ်ႇၵႃႈ။ ပေႃးပဵၼ်ဢၢင်ႈၵႃႈ ၶိူဝ်းတႆးႁဝ်းၶႃႈၼၼ်ႉ ဢမ်ႇလႄႇၵၼ် သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ ဢူဝ်ႈ တူၵ်းသႂ်ႇတီႈၽႆး ဢမ်ႇလီတေၸႃႉ ႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ပႃး ဢမ်ႇလီၵဵဝ်ႇၸႃးတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၶဝ်ႈ ၽီလူင်ယူႇတၢင်းၼိူဝ်ၼေႃႈ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈ သွမ်ႈၼႃး ၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼိူဝ်ႉယေးၼႂ်းလွင်ႈၵႂႃႇတမ် ဢမ်ႇလီႁဵတ်း။ မိူဝ်ႈၼႆႉ ၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ပၢႆပေႃးပဵၼ်ဝၼ်းပႅတ်ႈ ၼင်ႇတီႈလႆႈသပ်းလႅင်းၼႄပၼ် လိူၼ်သီႇ ပႅတ်ႈဢၢင်ႈၵႃႈ ဝၼ်းလဵဝ်ၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၶွင်ႉဝၼ်းၶမ်ပႃး ႁဵတ်းဢီႈသင်ၵေႃႈ မၼ်းတေၶွင်ႉၶွင်ႉၶမ်ၶမ် ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပဵၼ်ဢၼ်ၵၢတ်ႇဢၼ်ၵျႃႉ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း။ ၵွပ်ႈဢီႈသင်လႃႇ ပိူၼ်ႈလႄႇၵၼ်သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ၺႃးဝၼ်းဢၢင်ႈၵႃႈ ၸိူဝ်းၸႃႉလႃႇလီႁဵတ်းၵႂႃႇ မွင်ၵေႃႉ ဢဝ်မႃးႁုင်ၶဝ်ႈႁဵတ်းၽၵ်း ၽူဝ်မေးမေႃးမေးၵၼ် မိူဝ်ႈတိုၵ်ႉႁဵတ်းၶဝ်ႈႁဵတ်းၽၵ်း တိုၵ်ႉၵိၼ်တိုၵ်ႉယမ်ႉယူႇ တႃႇတီႈတေလႆႈၵိၼ်ဝၢၼ် ၵိၼ်ၸွမ်းၵၼ်မူၼ်ႈမူၼ်ႈပျေႃႇပျေႃႇ မီးႁေပွၵ်ႈ ၼင်ႇပၢတ်ႈသွင် မွင်ၵေႃႉသိုဝ်ႉၺႃးဝၼ်းဢၢင်ႈၵႃႈ ၵမ်းၽႆးမႆႈႁႆႈၶဝ်ႈဝႃႈ ၵမ်းတိုၵ်ႉႁဵတ်းၽၵ်းယူႇဝႃႈ ႁုင်ၶဝ်ႈႁဵတ်းၽၵ်းဝႆႉၵႂႃႇၵၢတ်ႇ ၵႂႃႇၵႂႃႇမႃးမႃး ၵႂႃႇၺႃးပိူၼ်ႈဢုပ်ႇၵၼ် ဢုပ်ႇယဝ်ႉဢုပ်ႇထႅင်ႈ ႁဵတ်းၵႂႃႇႁဵတ်းမႃး ပွၵ်ႈမႃးႁိူၼ်း ၽႆးမႆႈႁႆႈၶဝ်ႈ ၽႆးမႆႈမေႃႈၶဝ်ႈမေႃႈၽၵ်း ႁဵတ်းၵႂႃႇႁဵတ်းမႃး မႆႈၽႅဝ်ႁိူၼ်းၽႅဝ်ယေးၵေႃႈမီး။ ပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈ ၽႂ်လႂ်တေႁဵတ်း ဢမ်ႇလႆႈဝႃႈ ၵူၺ်းၼႃႇဝႃႈ ပိူၼ်ႈလႄႇၵၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ပိူၼ်ႈၵေႃႈဢမ်ႇလႄႉၵၼ် ၵေႃႈတေလႃႈလီႁဵတ်းၵႂႃႇတူၺ်းဢဝ်ၶႃႈ။ မေႃႈတီႈလီလီ ပေႃးဢမ်ႇမီးၸႂ်ႉ ဝၢၼ်ႇတီႈလီလီ ပေႃးဢမ်ႇမီးၸႂ်ႉ ဝၢၼ်ႇဢၼ်ၼၼ်ႉၵေႃႈၸတ်း မေႃႈဢၼ်ၼၼ်ႉၵေႃႈဝၢင်ႇ တူၺ်းဢဝ်လႃႈ ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႂ်လႃႈလီႁဵတ်းၵႂႃႇ ၵူၺ်းၼႃႇဝႃႈ ၸိူဝ်းၸဝ်ႈပိူၼ်ႈ ဢဝ်တၢင်းၼပ်ႉယမ် ဢဝ်တၢင်းသတ်ႉထႃး ဢွၼ်ႁူဝ်ထူဝ်းတၢင်ႇ ႁိူၼ်းယေးပိူၼ်ႈ ပိူၼ်ႈလႆႈၵိၼ်ၶဝ်ႈၸွမ်းၵၼ် ၽူဝ်မေး ပေႃႈမႄႈလုၵ်ႈ လႆႈမူၼ်ႈမူၼ်ႈပျေႃႇပျေႃႇ မၼ်းၸဵမ်းမၼ်းၸၢင် မၼ်းဝၢၼ်မၼ်းၶႅဝ်ၼႄႇ လုၵ်ႈပဵၼ်ၼင်ႇႁိုဝ် ပိူၼ်ႈမီးတၢင်းမူၼ်ႈပျေႃႇပၢၼ်ပဵၼ်ၵူၼ်း ၼၼ်ႉယဝ်ႉ ၸေႇတၼႃႇပဵၼ်ၼင်ႇၼႆလႄႈ ထိုင်လႆႈၽိတ်ႈမွၵ်ႇလၢတ်ႈႁႂ်ႈပီႈၼွင်ႉတႆး ဢၼ်လႂ်လီငိူင်ႉဝႄႈ ၼႂ်းၵႄႈၵၢင်ၵမ်ႇၽႃႇလေႃးၵ ဢၼ်လႂ်လီၵျႃႉ ဝိၼ်ႇဝၢႆႇၵျၢင်ႉၵမ်ၼပ်ႉယမ်ယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇတႃႇပုၼ်ႈပုၼ်ႈၽွၼ်း တူဝ်ၽႂ်ၸႂ်မၼ်း ၼင်ႇႁိုဝ်တေဢမ်ႇလႆႈၸႂ်ပိတ်းၸႂ်ပွတ်း တေဢမ်ႇၸႂ်ႉ လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ဢဝ်ၵႂၢမ်းၸႂ်ဝႃႈ မၼ်းပဵၼ်ပုၼ်ႈၽွၼ်းလီ မေႃၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ တူဝ်ၸဝ်ႈၵဝ်ႇ ၸေႇတၼႃႇပဵၼ်ၼင်ႇၼႆၶႃႈ။ ဢမ်ႇလႆႈႁၢမ်ႈ ဢမ်ႇလႆႈသီး ၽႂ်ၶႂ်ႈလႆႈၸၢမ်းတူၺ်း ၵေႃႈႁဵတ်းလႃႈ ဢမ်ႇလႆႈႁၢမ်ႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉပုၼ်ႉ ပေႃးဢမ်ႇပႆႇတူၵ်းတၢင်းလူႉတၢင်းသုမ်းၵေႃႈ ဢမ်ႇပႆႇပွင်ႇၸႅင်ႈ ဢမ်ႇပႆႇဝိၼ်ႇဝၢႆႇ၊ မွင်ၵေႃႉလႆႈတူၵ်းတၢင်းလူႉတၢင်းသုမ်းယဝ်ႉၵေႃႈ ဢမ်ႇပႆႇယွမ်းၶျေႃႉသရေႇၵေႃႈမီး။ မၼ်းပဵၼ်ၼင်ႇၼႆၶႃႈ ယူႇတီႈဢလၢင်း ၵုသူဝ်ႇၵဝ်ႇ တူဝ်ၽႂ်ၸႂ်မၼ်း ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇႁဝ်းၶႃႈတေလႆႈ ၽိတ်ႈပၢင်းပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ တႃႇတီႈတေလႆႈပုၵ်ႉၸေႃႇ ၵူဝ်းၵႂၢႆႇတဵၼ်းႁွမ်ၸဝ်ႈၶုၼ်သိၵျႃး တႃႇႁဝ်းတေဝႆႈၽြႃးၵၢင်ၶမ်ႈၵၢင်ၼႂ် လဵင်ႉၸဝ်ႈတီႈ လူႇၸဝ်ႈတီႈ ၵူႈမိူဝ်ႈၵူႈဝၼ်း တႃႇတီႈတေလႆႈတႆႈ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈပိုတ်ႇၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် တဵၼ်းႁွမ်ၸဝ်ႈၶုၼ်သိၵျႃး ပုၵ်ႉၸေႃႇၵူဝ်းၵႂၢႆႇလႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၶွင်သုင်ႇသွင်ႇလၵ်းသွင်ႇသႄႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပေႃးပဵၼ်တီႈၵျွင်းဝဵင်းၵဵင်းမႆႇ ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ် မႄႈၼမ်ႉပိงပႃႇလႅတ်ႇ တၢင်းတူၵ်း ၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉဢေႃႈ။ ပီႈၼွင်ႉတၢင်းလမ်းပုၼ်းဢေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ တေဝႆႉၸႂ်တိုဝ်းၵမ် တူၺ်းဝၼ်းလီဝၼ်းမျၢတ်ႈဝၼ်းထုၼ်း တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် ၼႂ်းလိူၼ်ႁူဝ်တီႈ 3 ၼႆႉ ၼႂ်းလိူၼ်ႁူဝ်တီႈ 4 တၢင်းၼႃႈၼႆႉ တေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်လႆႈဝၼ်းလႂ် ၽႂ်ၸပ်းတဵၼ်းတႆႈ တေပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း ဝၼ်းလႂ်ပဵၼ်ဝၼ်းသိၼ်ဝၼ်းၽြႃး ဝၼ်းလႂ်ပဵၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ပဵၼ်ဝၼ်းလႂ် တူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ လႆႈပေႃႉဢွၵ်ႇမႃးပဵၼ်သွင်ၽႃႇသႃႇ တင်းလိၵ်ႈတႆးလႄႈလိၵ်ႈထႆး။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ဢၼုမေႃးတၼႃႇသႃႇထုၸွမ်း ၸဝ်ႈၵွင်ၸဝ်ႈမွင်းပၢႆးမွၼ်း ပီႈၼွင်ႉတႆးႁဝ်း တီႈလႆႈဢဝ်ၵႂႃႇႁူမ်ႈႁွမ်းပွင် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ တၼင်းလႃႇ ဝၼ်းၸၼ်တီႈ 3 မိူဝ်ႈဝႃး ဢလူဝ်းလူဝ်းလူဝ်း ပိူၼ်ႈႁႆႈၵွင်ႁႆႈမွင်းၶႅၼ်ႇၼႃႇ ပီႈၼွင်ႉတၢင်းၸွမ်တွင်းၼေႃႈ။ ႁဝ်းၶႃႈမႃးၵူႈပီ ပေႃႈၸေးလေး ဢၼုမေႃးတၼႃႇသႃႇထုၶႃႈ တီႈလႆႈလွမ်မုၼ်တူၼ်ႈၸႂ် ဢဝ်ၽိင်ႈထုင်းပၢႆးမွၼ်းၶိူဝ်းတႆး ၵႂႃႇပျႃးၼႄပၼ်ပိူၼ်ႈ ၼႂ်းၵႄႈၵၢင်ၵူၼ်းတင်းၼမ်။ မိူၼ်ၼင်ႇပီႈၼွင်ႉတၢင်းလၢႆးၶႃႈ ပီႈၼွင်ႉမိူင်းၵိုင်ၶႃႈ ပီႈၼွင်ႉတၢင်းဢၼ်ၼႆႉၶႃႈၼေႃႈ သႅၼ်ဝီႁွင်ႇ ဢလူဝ်း ပႃးၵၼ်ၵႂႃႇပဵၼ်သၢမ်သီႇလမ်း ယဝ်ႉၵေႃႈ ပႃးၵၼ်ၵႂႃႇ ႁၼ်တႄႉယဝ်ႉ ပေႃႈၸေးလေး တီႈပေႃႈၸေးလေးမွၵ်ႇလၢတ်ႈၼႄပၼ် ႁူၵေႃႈလႆႈယိၼ်း တႃၵေႃႈလႆႈႁၼ်ၼေႃႈၶႃႈ။ ပၢႆဢမ်ႇပေႃး ၵၢၼ်ၸႅၵ်ႇမႅင်ႇပၼ် ၸႃႇၵ ဢေႃႇၸႃႇ ဢႃႇႁႃႇရ တဵမ်ထူၼ်ႈလီၼႃႇ။ တေဢဝ်ၼႆႉၵႂႃႇ ႁႂ်ႈလိူဝ်ၵိၼ် လိူဝ်ၸႂ်ႉ လိူဝ်ၸၢႆႇ လိူဝ်ၵဵပ်း ဝိၼ်ႇဝၢႆႇၵႂႃႇတၢင်းလႂ် ယႃႇပေလႆႈၸဵပ်း ယႃႇပေလႆႈတုၵ်ႉၶ ႁႂ်ႈၵျႃႉ ႁႂ်ႈမၢၵ်ႈ ႁႂ်ႈမီး ႁႂ်ႈတူဝ်ႈ ႁႂ်ႈတွၼ်း ပုၼ်ႈၽွၼ်း တီႈလႆႈပဵၼ်ၸဝ်ႈတႃႇၼၸွမ်းၵၼ်။ မွင်ၵေႃႉၵေႃႈ ႁူလႆႈႁၼ် ႁူလႆႈယိၼ်း တႃလႆႈႁၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇသႃႇထုၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႉၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ ၵၼ်တေႃႇတေႃႇၶႃႈ ဢမ်ႇလီႁူမ်ႈႁွမ်းပွင်ယဝ်ႉၼေႃႈ။ ပၢင်ပွႆးယၢတ်ႇၼမ်ႉၶွမ်ႈတဝ်ယဝ်ႉ ယႃႇၶေႇၶျႃႇ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်ႇ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ ၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ယူႇႁိမ်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ၸိုဝ်ႈဝႃႈ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ။ ပီႈၼွင်ႉတၢင်းမိူင်းပၢႆးၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉဝဵင်းမိူင်း မႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ယဝ်ႉၵေႃႈ ဢၼုမေႃးတၼႃႇသႃႇထုၸွမ်း တီႈလႆႈပဵၼ်ၸဝ်ႈတႃႇၼၸွမ်းၵၼ်။ ဝဵင်းမိူင်း မႄႈႁွင်ႈသွၼ် ပုၵ်ႈၸေႃႇၵူဝ်းၵႂၢႆႇ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ မိူဝ်ႈႁွတ်ႈၽႅဝ်ယဝ်ႉ ယႃႇၶေႇၶျႃႇ တႃႇပီႈၼွင်ႉႁဝ်းၶႃႈ တေလႆႈပုၵ်ႈၸေႃႇၵူဝ်းၵႂၢႆႇတႆႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ၼႂ်းၽွင်းယၢမ်းလိူၼ် 4 မႂ်ႇၼႆႉၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း တေဢဝ်ၼႆႉၵႂႃႇၵေႃႈ တေမီးပွၵ်ႈတႃႇႁူး ဝၼ်းပုတ်ႉတီႈ 5 လိူၼ် 4 မႂ်ႇၶိုၼ်ႈ 7 ၶမ်ႈ ဝၼ်းၽိတ်ႈ၊ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 7 လိူၼ် 4 မႂ်ႇၶိုၼ်ႈ 9 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉတီႈ 9 လိူၼ် 4 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉပဵၼ်လွင်ႈလီ ၵွပ်ႈပိူဝ်ႈဝႃႈ လိူၼ် 4 တေၵႂႃႇမူၼ်း မႂ်ႇ 15 ၶမ်ႈ ႁူပ်ႉထူပ်းၺႃးၵျႃႇသပတေး ဝၼ်းၽတ်းတီႈ 13 လိူၼ် 4 မႂ်ႇၶိုၼ်ႈ 15 ၶမ်ႈ လိူၼ် 4 မူၼ်း ပီၼႆႉၶႃႈ။ ပွႆးတၢင်ႇထီးၵွင်းမူးဝႃႉ ပွႆးၶိုၼ်ႈၵူမ်ႈၵွမ်ႈၼွမ်းဝႆႈ ၸေႇတီႇၵွင်းမူးထၢတ်ႈမျၢတ်ႈ ၼႃႇ လူဝ်ႇလူဝ်ႇ ပွႆးလိူၼ် 4 ၶိူဝ်းတႆးလိူင်ႇၼႃႈ ပွႆးသၢင်ႇလွင်း ၶၢဝ်းမႆႈၶၢဝ်းႁႅင်ႈ ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉတွင်ႈထၢမ် တေတႆႈဢဝ်ၸူၵ်ႈဢဝ်လၢပ်ႈၵၼ်ၼၼ်ႉတႄႉ ႁႂ်ႈတႆႈဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 14 လႄႈ တၼင်းၼူၺ်ႇ ဝၼ်းတိတ်ႉတီႈ 16 ဢၼ်ၼႆႉ တႆႈဢဝ်ၸူၵ်ႈဢဝ်လၢပ်ႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း မၼ်းဢမ်ႇႁိူဝ်ႈႁိူင်းပိူင်းသႂ် လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တၢင်းၶႅၼ်ႇလူင်ႉလႅၼ်ႇ တၢင်းလႅတ်းသႅဝ်း ႁဝ်းမၼ်းပႆႇတဵမ်ထူၼ်ႈၸေႉၸုင်ႇ ႁဝ်းယူႇၸွမ်းဝၢၼ်ႈလႂ် မိူင်းလႂ် ၽႃႇသႃႇလႂ် မၼ်းဝဝ်းမၼ်းမွင် တူၵ်းထွင်ႇယူႇတီႈလႂ်ၼႆၵေႃႈ ယႃႇပေလိုမ်းၶႃႈ။ လိူၼ်မူၼ်းၼႆႉ ပိူၼ်ႈလႄႇၵၼ်ၵျၢင်ႉလီၵမ်လီ ပိူၼ်ႈလႄႇၵၼ်သၢင်ႈပႃႇရမီႇသေလႄႈ ပိူၼ်ႈလႄႇၵၼ်ၽိတ်ႈပၢင်း ပုၵ်ႈၸေႃႇတဵၼ်း ပုၵ်ႈၸေႃႇဢၢင်ႈ ၵူဝ်းၵႂၢႆႇတႆႈ ႁူပ်ႉထူပ်းၺႃးလိူၼ်မူၼ်း မိူၼ်ၼင်ႇလိူၼ် 4 မူၼ်း သမ်ႉၶႅၼ်းလီၼႃႇ ပီႈၼွင်ႉတႆးႁဝ်း လႄႇၵၼ်ၵျၢင်ႉလီၵမ်လီ မဝ်ႇၵႃး ၵျိူဝ်းၸႃး တႃႇတီႈတေသူးတွင်းတိူင်း လႆႈၽိတ်ႈပၢင်း ပုၵ်ႈၸေႃႇတဵၼ်း ဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇတႆႈ တေလႆႈပဵၼ်ပုၼ်ႈၽွၼ်းလီ တေႃႇၽူႈလႆႈတႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလႅမ်တဵၼ်းသေလႄႈ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၺႃးလိူၼ် 4 မူၼ်း ယႃႇပေလႆႈၵၢတ်ႇလႆႈၵျႃႉ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇဢၼ်ဝႃႈၼၼ်ႉ မိူဝ်ႈၼႆႉႁဵတ်းဝႆႉ ထၢမ်မိူဝ်းၼႃႈ ႁဝ်းတေလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ်ၽွၼ်းလီ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉၵေႃႈယဝ်ႉ မိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈယဝ်ႉ မွင်းယၢမ်းၼႆႉ ဝၼ်းၼႆႉ ဝူင်ႈၼႆႉ လိူၼ်ၼႆႉ ပီၼႆႉ ၸၢတ်ႈၼႆႉ ဢမ်ႇႁဵတ်းႁၢင်ႈသၢင်ႈပွင်ဝႆႉ ႁေထႃႈႁေမဵဝ်း ဢမ်ႇလူဝ်ႇပႂ်ႉထႃႈဝႃႈ မိူဝ်းၼႃႈ ၸၢတ်ႈတၢင်းၼႃႈ ၸၢတ်ႈၼႆႉၵေႃႈယဝ်ႉၶႃႈ။ ႁဝ်းၵေႃႈတေဢမ်ႇမီးလွင်ႈတႃႇတီႈတေၸႂ်ႉၸၢမ်းႁပ်ႉၶၢမ်ႇဢဝ် မွင်ၵေႃႉတီႈလႆႈတူၵ်းတၢင်းယၢပ်ႇၵိၼ်း ၵွပ်ႈပိူဝ်ႈပဵၼ်ၼင်ႇၼၼ်ၼေႃႈ။ ဢမ်ႇၶုၵ်းၵူၼ်းဝူၼ်ႉ ၵေႃႇတင်ႈပူၵ်းတင်ႈ မီးတၢင်းၵျၢမ်ႇမႃႇၶတ်းၸႂ်ၶမ်ၼႂ် ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ယူႇပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ပေႃးဢမ်ႇမီးမႃးၵေႃႈ တုၵ်ႉပေႃႈတုၵ်ႉမႄႈ တုၵ်ႉပီႈတုၵ်ႉၼွင်ႉ တုၵ်ႉတႆႉၵေႃႉတႆႉသေႇ ပေႃးပိူၼ်ႈပၼ် ပေႃးပိူၼ်ႈၸွႆႈ ၵေႃႈဝႃႈပိူၼ်ႈပဵၼ်ၵူၼ်းလီၼႃႇၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်မူၼ်းၼႆႉ ပဵၼ်ပုၼ်ႈၽွၼ်းလီၼႃႇ။ တႃႇႁဝ်းမီးၵိရိယႃႇတၢင်းပဵၼ်ၵူၼ်း 32 ယိူင်ႈ 32 ပိူင်ယဝ်ႉ တူဝ်လဵၵ်ႉၵိၼ်ၵေႃႈ တူဝ်လဵၵ်ႉၶႄႇ၊ တူဝ်လဵၵ်ႉတႄႇၵေႃႈ တူဝ်လဵၵ်ႉတၢင်ႇ၊ တူဝ်လဵၵ်ႉၵေႃႈ တေလႆႈမီးတီႈၼင်ႈတီႈၵွၼ်း တီႈယူႇတီႈၵိၼ်တီႈသဝ်း ပၼ်ၵူၼ်းႁဝ်း။ ဢုၵ်ႉၸႃႇပိၵ်ႉၸေးငိုၼ်းၶမ်းၵေႃႈ တေလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇယူႇၸွမ်းၽႃႇသႃႇလႂ်မိူင်းလႂ် ဢႃးလူဝ်း ပိူၼ်ႈၼပ်ႉယမ်တေႃႇႁဝ်းၶႃႈ။ ပေႃးႁဝ်းမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးမေႃးမေးၵၼ် ႁၵ်ႉၵၼ်ပႅင်းၵၼ် မဵတ်ႉတႃႇဢီးလူတေႃႇၵၼ် ဢုၵ်ႉၸႃႇပိၵ်ႉၸေး ၼမ်လိူင်ႇတွၼ်းၼင်ႇၵၼ် ဢႃးလူဝ်း တၢင်းပီႈတၢင်းၼွင်ႉ ပိူၼ်ႈဢဝ်မႃးတၢၼ်ႇႁဝ်းပဵၼ်ပီႈပဵၼ်ၼွင်ႉ ပိူၼ်ႈၵေႃႈမႃးတၢၼ်ႇႁဝ်းပဵၼ်တႆးၵေႃႉတႆးသေႇ ပေႃႈမႄႈၵေႃႈမႃးတၢၼ်ႇႁဝ်းပဵၼ်လုၵ်ႈပဵၼ်လၢင်း ႁဝ်းပဵၼ်လုၵ်ႈလၢင်းၵေႃႈ မႃးတၢၼ်ႇႁဝ်းမီးပေႃႈမီးမႄႈ မိူၼ်ၼင်ႇၸႂ်ႈပဵၼ်ၵူၼ်းၵႄႈၵၢင်လၢႆၼႃႇၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းဢေႃႈၼေႃႈ။ လိူၼ်သီႇမူၼ်း ႁႂ်ႈလႆႈၵူဝ်းၵႂၢႆႇတႆႈမူၼ်ႈ မႄးၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ထွင်ႇပိူင်ပၼ်ၵၢမ်ႇၸႃႇတႃႇဝႃႇသၼႃႇ ၽူႈလႂ်ၵူဝ်းၵႂၢႆႇၽႂ်ၸပ်းတဵၼ်းတႆႈ ၺႃးလိူၼ်သီႇမူၼ်း ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေႁိူင်းပိူင်းသႂ်ၵႂႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီႇ ပူႇၸေႃႇၵူဝ်းၵႂၢႆႇလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈၼူၼ်းထပူရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်းၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ။ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တီႈလႆႈႁူမ်ႈႁွမ်းပွင်ဝတ်ႉထုငိုၼ်းၵၼ် ဝႆႉတီႈမိူင်းၵွၵ်ႇ ၵုင်းထဵပ်ႈၶႃႈ။ ဝတ်ႉထုငိုၼ်းလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉ။ ၼႃႇမၸိုဝ်ႈသဵင် ဢမ်ႇပႆႇလႆႈၽတ်းႁေႃး တင်းမူတ်းတင်းသဵင်ႈ။ မိူဝ်ႈၼႆႉၵေႃႈ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးမိၼ်းဢွင်ႇ ၼၢင်းၶမ်းၵျႃး ပီႈၼွင်ႉၸႃႇတိတၢင်းဝဵင်းၼမ်ႉလၼ်ႈ ၸူဝ်ႈၶၢဝ်းမိူင်းၵွၵ်ႇ ၵုင်းထဵပ်ႈၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းၸွမ်းပေႃႈၸေးလေးဢေႃႈ။ ဝတ်ႉထုငိုၼ်း ၼိုင်ႈပၢၵ်ႇႁူၵ်းၶၼ် 160 ဝၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ လူႇၵၢပ်ႈဢၢပ်ႈ တႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈသေၵမ်းၶႃႈ။ ၼင်ႇသၼ်ႇတၵၢင်ၸႂ် ဢလူဝ်ႇၽႂ်မၼ်းၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးမွင်ႇ ၼၢင်းၼု တင်းပေႃႈမႄႈလုၵ်ႈၶႃႈ တင်းႁေႃတင်းႁိူၼ်းတင်းယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းမႃးထႅင်ႈ 300 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးပီႇလႃႉ ၼၢင်းမွၼ်း ၼိုင်ႈပၢၵ်ႇၼိုင်ႈပျႃး ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၸၢႆးပီႇၺုၼ်ႉ ယဝ်ႉၵေႃႈ ၼၢင်းလီၶႃႈ ထႅင်ႈ 100 ဝၢတ်ႇ ႁူမ်ႈႁွမ်းပွင်မႃး ၼႂ်းထူင်ထွင်ႈလဵဝ်ၵၼ် ႁူမ်ႈႁွမ်းၸွမ်းပေႃႈၸေးလေးၵဵင်းမႆႇၶႃႈ ၼႂ်းထူင်ထွင်ႈပွင်မႃး 201 ၶၼ် ၼိုင်ႈပျႃး 211 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ပေႃႈသၢင်ႇမိၼ်းဢွင်ႇ မႄႈသၢင်ႇၶမ်းၵျႃး တီႈယူႇၸႃႇတိၼမ်ႉလၼ်ႈ ဢေႃႈ မႃးပဵၼ်ပေႃႈလဵင်ႉမႄႈလဵင်ႉ တၢင်းမိူင်းၵွၵ်ႇယဝ်ႉလူးၼႆၼေႃႈ။ ၼမ်ႉလၼ်ႈၼႆႉ ယူႇမိူင်းတႆးပွတ်းႁွင်ႇပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸူဝ်ႈၶၢဝ်းမိူင်းၵွၵ်ႇ ၵုင်းထဵပ်ႈဢေႃႈ ႁူမ်ႈႁွမ်းပွင် 106 ၶၼ် 160 ဝၢတ်ႇၶႃႈ။ ယဝ်ႉၵေႃႈ ပေႃႈသၢင်ႇမွင်ႇလႄႈ မႄႈသၢင်ႇၸိင်ႇထုၼ်း တင်းႁေႃတင်းႁိူၼ်းတင်းယေးၶႃႈ။ ဢၼ်ၼႆႉ တၢင်းမိူင်းၵွၵ်ႇ ၵုင်းထဵပ်ႈ မိူၼ်ၼင်ႇၵၼ်ၶႃႈ။ ထႅင်ႈ 106 ၶၼ် 160 ဝၢတ်ႇ ထူင်ထွင်ႈပွင်လေႃးၵၼ်ယဝ်ႉ ပဵၼ် 302 ၶၼ် 320 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတၢင်းမိူင်းၵွၵ်ႇ ၵုင်းထဵပ်ႈ ဝတ်ႉထုငိုၼ်း လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉၶႃႈ။ ဝတ်ႉထုငိုၼ်း လႆႈၵႃႈႁိုဝ် ပေႃႈၸေးလေး။ ဝတ်ႉထုငိုၼ်းၵေႃႈ တီႈဝႃႈ မိူဝ်ႈၵႆႈ လႆႈၼင်ႇပၢတ်ႈမႃးယူႇ ၼိုင်ႈ သွင် သၢမ် သီႇ သီႇတူဝ်ၶႃႈၼေႃႈ။ လႆႈဝတ်ႉထုငိုၼ်းယူႇ 43 သွင် 3606 ၶၼ် ၼိုင်ႈပျႃး။ 43 သွင် 3606 ၶၼ် ၼိုင်ႈပျႃး။ ဢၼ်ၼႆႉ တီႈလႆႈပီၼႆႉ 433,661 ဝၢတ်ႇၶႃႈ။ သႃႇထု ဢၼုမေႃးတၼႃႇၶႃႈ တီႈႁဝ်းၶႃႈ ပွင်လေႃးၵၼ် ၵူႈၸိူဝ်ႉၶိူဝ်း ၵူႈၽႃႇသႃႇ တၵႃႇလီတၵႃႇမျၢတ်ႈ ႁဵတ်းႁၢင်ႈသၢင်ႈပွင် ၼႂ်းပီသႃႇသၼႃႇ 2568 ဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ တီႈမိူင်းငၢႆးၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉၸႆးပရႃႇၵၢၼ်ႇ မိူင်းၽၢင် ပူႇၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း ตชด. တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင်သီ ၶွင်ၶွင် ၼႃႈတပ်ႉၼႆႉၶႃႈ။ ၽလဵင်ႇမီး မေႃမီးသႃႇရၵ်ႉ ဝၢင်းၵၼ်ၶိုၼ်းၼၵ်း ပဵၼ်ဝႃႈလေႃးၵေႃႈၵႅၵ်ႇ။ ၼိူဝ်ၽလဵင်ႇ မေႃၼုမ်ႇ မေႃၼုမ်ႇ ၾင်းၵၼ်ဢဝ်မူၼ်း ပဵၼ်ဝႃႈလေႃးၵေႃႈၵႅၵ်ႇ။ ၾင်းလႅဝ်ၸပႆပိုၼ်ပဝ်ႇ ၾင်းလႅဝ်ၸပႆပိုၼ်ပဝ်ႇ ၼိူဝ်ၽလဵင်ႇပႅင်ႇယၵ်ႉ ပဵၼ်ဢလိၵ်ႈၸိၵ်းၸွၵ်း။ သဵၼ်ႈတၢင်းဢွၼ်ႁူဝ်သွင်ၼႆႉ ဢုင်ဢိူၵ်ႇသမ်ႇပေႃး တေႃႇလူဝ်ႇဝူဝ်းၶမ်ႈဢုင် ၶွၼ်ႇၽတ်ႉ သႂ်ႇပေႇလင်ဝူဝ်း သၢႆၵၢပ်ႇလေႃႈဝူဝ်း ပေႃးၶၢတ်ႇမေႃၽၢတ်ႇၽၢတ်ႇ။ ႁႃငိုၼ်းပေမႃးၵိၼ်ၸႂ် ႁႃငိုၼ်းပေမႃးၵိၼ်ၸႂ် ပေႃးမိူဝ်ႈထိုင်မိူဝ်ႈ ၸွင်ႇပွႆႇၼွၼ်းလပ်းလပ်း။ ဝၼ်းၼႆႉ ဢမ်ႇၸၢင်ႈႁဵတ်းသင် လေႃႉတၢင်ႇပုင်းၼမ်ႉ ၵႂႃႇႁႃထွင်ႇၼမ်ႉလႃႈ။ ဢမ်ႇမီးယႃႇဝႃႈသေၵမ်း ၼမ်ႉလိူဝ်ပေႃးလူၼ်ႉ ႁႂ်ႈလႆႈယွၼ်းၵိၼ်လူႇ။ ႁဵတ်းၵၢၼ်ႁႂ်ႈလႆႈယွႆႈၶေႃး ႁဵတ်းၵၢၼ်ႁႂ်ႈလႆႈယွႆႈၶေႃး ႁႂ်ႈၵိၼ်ၶဝ်ႈသွႆး ၵလွၵ်ႈၵလႅၵ်ႈ။ လုၵ်ႈဢွၼ်ႇတွၼ်ႈတႅၼ်းမွၵ်ႈၼႆႉ ၵိၼ်ယႃႈမေႃႁၢႆး မႃးၼင်ႈႁဝ်းငၢပ်ႈငၢပ်ႈ။ ၽိတ်းယႃႈၵေႃႈယင်းမေႃႁၢႆး ႁၢႆးတၢႆႁၢႆးဝၢႆး တူၺ်းပုင်ၵူၼ်းလႅပ်ႈလႅပ်ႈ။ ၵိဝ်ႇဝၢၼ်တီႈႁၢမ်းၵွပ်ႈမႂ်း ၵိဝ်ႇဝၢၼ်တီႈႁၢမ်းၵွပ်ႈမႂ်း ဢဝ်ပႂ်ႉတူၺ်းၵမ်းမႃး ၶမ်ထွင်ႇငႅပ်ႈငႅပ်ႈ။ ၵူၼ်းၶၢၼ်ႉဢွၼ်ႇၼင်ႇၸိူဝ်းမႂ်း ႁၢမ်းၵၢၼ်ႁၢမ်းငၢၼ်း မႃးၼင်ႈငဝ်ၵွၵ်ႇငွၵ်ႇ။ ပွၵ်ႈမိူဝ်းၵႂႃႇႁႃလုၵ်ႈမေး ၽိတ်းၵၼ်ဢူၼ်မေႃ ၵိၵ်ႉၵိၵ်ႉၵွၵ်ႇၵွၵ်ႇ။ ၽၢႆႇၼၼ်ႉၼႃႈႁိူၼ်းမေႃၵၼ်ယဝ်ႉ ၽၢႆႇၼၼ်ႉၼႃႈႁိူၼ်းမေႃၵၼ်ယဝ်ႉ ၶမ်ႈၶိုၼ်းဝၼ်းၼႆႉ ၵလွၵ်ႈၵလႅၵ်ႈ။ သဵၼ်ႈတၢင်းဢွၼ်ႁူဝ်သွင်ၼႆႉ ဢုင်ဢိူၵ်ႇသမ်ႇပေႃး တေႃႇလူဝ်ႇဝူဝ်းၶမ်ႈဢုင် ၶွၼ်ႇၽတ်ႉသႂ်ႇပေႇလင်ဝူဝ်း သၢႆၵၢပ်ႇလေႃႈဝူဝ်း ပေႃးၶၢတ်ႇမေႃၽၢတ်ႇၽၢတ်ႇ။ ႁႃငိုၼ်းပေမႃးၵိၼ်ၸႂ် ႁႃငိုၼ်းပေမႃးၵိၼ်ၸႂ် ပေႃးမိူဝ်းထိုင်ႁိူၼ်း ၸွင်ႇၵွႆႈၼွၼ်းလပ်းလပ်း။ ဝၼ်းၼႆႉ ဢမ်ႇၸၢင်ႈႁဵတ်းသင် လေႃႉတၢင်ႇပုင်းၼမ်ႉ ၵႂႃႇႁႃထွင်ႇၼမ်ႉလႃႈ။ ဢမ်ႇမီးယႃႇဝႃႈသေၵမ်း ၼမ်ႉလိူဝ်ပေႃးလူၼ်ႉ ႁႂ်ႈလႆႈယွၼ်းၵိၼ်လူႇ။ ႁဵတ်းၵၢၼ်ႁႂ်ႈလႆႈယွႆႈၶေႃး ႁဵတ်းၵၢၼ်ႁႂ်ႈလႆႈယွႆႈၶေႃး ႁႂ်ႈၵိၼ်ၶဝ်ႈသွႆး ၵလွၵ်ႈၵလႅၵ်ႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉထွမ်ႇငိၼ်းၸွမ်းၵၼ် သိုပ်ႇသၢၼ်တိုဝ်းၵမ် ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ပီႈၼွင်ႉတၢင်းမႄႈသၢႆပႃႇ တီႈလႆႈႁူမ်ႁွမ်းပွင် ဝတ်ႉထုငိုၼ်းၵၼ်ၶႃႈ။ ၼႃႇမ ၸိုဝ်ႈသဵင် ပႆႇသုတ်းပႆႇသဵင်ႈ ယႃႇပေၸႂ်လဵၵ်ႉၶေႃၶူမ် တေၶတ်းၸႂ် မဵတ်ႉတႃႇမင်ႇၵလႃႇ ၵၼ်ပၼ် ၵုၼႃႇမ ၸိုဝ်ႈသဵင် ၵူႈမိူဝ်ႈၵူႈဝၼ်းၶႃႈ။ လႆႈယူႇ 43 သွင် 3,606 ၶၼ် 1 ပျႃး 433,661 ဝၢတ်ႇၶႃႈ။ ၼႂ်းပီသႃႇသၼႃႇ 2568 ဝႃႇၼႆႉ ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉမႄႈသၢႆတႃႇၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ လႆႈပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ဢေႃႈ ယူႇတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၶႃႈ။ တီႈလဵၼ်ႈႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃ တီႈသီႇယႅၵ်ႈလဵၼ်ႈႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႈႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈဢေႃႈ။ ယဝ်ႉၵေႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼႆႉၶႃႈ ပုၵ်ႈၸေႃႇလႆႈတီႈၼၼ်ႈဢေႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၵွင်းမူးၵုသူဝ်ႇ ပၢၼ်ပဵၼ်ၵူၼ်း လႆႈသၢင်ႈၵုသူဝ်ႇၽွၼ်းလီ ပႃႇရမီႇတႃႇၼ ပဵၼ်ၽွၼ်းလီၽွၼ်းၵျႃႉ ၸိုဝ်ႈဝႃႈ ၸဝ်ႈတႃႇၼ ၸၢႆးလူၼ်း ၼၢင်းသူၺ်ႇဢိင် လုၵ်ႈၸၢႆး ၸၢႆးၼေႃႇၶမ်း လုၵ်ႈယိင်း လုၵ်ႈယိင်းဝၼ်းထၼႃႇ ပီႈၼွင်ႉၵဵင်းမႆႇ မႄႈၸူဝ်ႈၶႃႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ် လူႇၶၢပ်ႈဢၢပ်ႈ ယဝ်ႉယႃႇၶႄႇၶျႃႉ ပဵၼ်ဝုတ်ႉထုငိုၼ်း 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈထဝ်ႈၶမ်း မိူင်းၽၢင် ႁူမ်ႈလႄႈၼႃႈႁိူၼ်းတႃယေးၶႃႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 106 ၶၼ် 160 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးယေႃႉ ၼၢင်းဢၢမ်း ႁူမ်ႈလႄႈၼႃႈႁိူၼ်းတႃယေး ႁဵတ်းဢၢင်ႈသၢင်ႈပွင် လူႇၶၢပ်ႈဢၢပ်ႈ တႃႇၸၢတ်ႈၼႆႉၸၢတ်ႈၼႃႈ ဝုတ်ႉထုငိုၼ်းထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ၸၢႆးပၼ်ႇတိ ၼၢင်းဢွၼ်း ႁူမ်ႈလူၺ်ႈလုၵ်ႈၸၢႆးၵွင်ႉ ပီႈၼွင်ႉၸႃႇတိၶူဝ်လမ်ၶႃႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 109 ပျႃး 109 ဝၢတ်ႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ ၸဵမ်ၸဝ်ႈသင်ႇ ၸဝ်ႈသြႃႇ ၸဝ်ႈတၵႃႇ ဝိၼ်ႇဝၢႆႇၵႂႃႇ ႁဵတ်းဢၢင်ႈသၢင်ႈပွင် တႃႇၼပႃႇရမီႇၸွမ်းၵၼ်ယဝ်ႉ မိူဝ်ႈဝႃး ယဝ်ႉယႃႇၶီႈၶျႃႉၼေႃႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထု။ မိူဝ်ႈလဵဝ်ၵေႃႈ ဢမ်ႇလီႁူမ်ႈႁွမ်းပွင်ယဝ်ႉ ပိၵ်ႉယဝ်ႉ ဢိုတ်းယဝ်ႉ ၼႂ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဝႃးဝီး လွႆၸၢင်ႉ မႄႈသူၺ်ၶႃႈ ပုၵ်ႈၸေႃႇၵူဝ်းၵႂႆႇ ၶွင်တႄႉတႄႉလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၵႃးၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၸူမ်းၼႃႇ ပေႃႈၸေးလေး ပီႈၼွင်ႉပဵင်းလူင် ပီႈၼွင်ႉဝဵင်းႁႅင် မိူဝ်ႈဝႃးလႆႈႁူပ်ႉထူပ်းၺႃးၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပဵင်းလူင် လၵ်းတႅင်ႇ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉမႃးပိုတ်ႇၽုၺ်ႇ ၶၢႆႉမႃးတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူး ပုၵ်ႈၸေႃႇတီႈမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ၵေႃႈ တီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး မိူၼ်ၼင်ႇပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ် ပုၵ်ႈၸေႃႇတီႈမႄႈတႅင်ၼႆႉ ၸမ်ၼႃႇ ပေႃႈၸေးလေး မႄႈလိမ်းမႄႈတႅင်ၼႆႉ ၵႂႃႇတီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၸမ်ၵၼ်တင်း တီႈၸႃႉသၢၼ်ၸဝ်ႈပေႃႈမႄႈမႃးလႆး ၸဝ်ႈမိူင်းမႄႈမႃးလႆးၼၼ်ႉၼႃႇ ႁိမ်းႁိမ်းၼၼ်ႉၼႃႇ ၵမ်းလဵဝ်ဢႃႉ ၸိုဝ်ႈဝႃႈ သႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၼေႃႈ။ သႅင်ၵႅတ်းၶူၼ်ႁူဝ် ထႃၶူၼ်ႁူဝ်မၼ်းၼမ်ၼႃႇ မွင်ၵေႃႉၵႂႃႇၵႂၢတ်ႇၵႂႃႇၵႃႈ ၵႂႃႇၵႂၢင်ႈတၢင်း ၸႃႉၸိူဝ်းၼႆႉၼေႃႈ ၵႂႃႇတီႈသႅင်ထွပ်ႉပႃႇပိူဝ်ႇ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ပုတ်ႉတႁူး ဝၼ်းပုတ်ႉတီႈ 5 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 4 မႂ်ႇၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢုတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃး ငူးယႂ်ႇၶႃႈ။ ၸိူဝ်းၸႃႉၵိူတ်ႇပီၼၵႃး ငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ တီႈႁဝ်းပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶွင်တႄႉတႄႉ ၶဝ်ႈဝဵင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅၵ်ႈ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၵူၺ်းၼႃႇ ပွၵ်ႈတႂ်ႈႁူးၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးမႃႇသႃႇပၢင်သွမ်း ၽင်ၽီ ၽဝ်ၽီ လဵင်ႉၽီ လဵင်ႉၸဝ်ႈတီႈယုၵ်ႉယွင်ႈၽိူၼ်ၶူး ပွၵ်ႈတႂ်ႈႁူး ပိူၼ်ႈလႄႇၵၼ်ၶိူဝ်းတႆး။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇပၼ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ပဵၼ်ဝၼ်းမႁႃႇသလေႃးၵ ဢမ်ႇလီတေၼႃႈႁိူၼ်းတႃယေး ပဵၼ်ဝၼ်းပိၼ်ႈဝၼ်းပင်း ပၢႆဢမ်ႇပေႃး မၼ်းတေတူၵ်းတၢင်းၶၢၼ်ၸႂ်ယၢပ်ႇၵိၼ်း ပဵၼ်ဝၼ်းမႁႃႇသလေႃးၵ ဢမ်ႇၸပ်းယေႃးၵႃႇၼႃႇၶၢၼ်ၸႂ်ၵေႃႈ တေလႆႈလူႉႁၢႆတၢႆပႅတ်ႈၵၼ် ဢမ်ႇလီႁဵတ်းၶႃႈၼေႃႈ။ သႂ်ႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉမိူင်းတႆးၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶၢမ်ႈ မိူင်းၵိုင် ပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႈ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶႃႈ။ ၶဝ်ႈ ဢၼ်ၼႆႉၵႃႈ ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ မူႇၸေႊ ၼမ်ႉၶမ်း ၸႃႉၸိူဝ်းၼႆႉ မိူင်းတႆးပွတ်းႁွင်ႇ ပုၵ်ႉၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်း သႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈ တႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၸႃႉၸိူဝ်းၼႆႉ ပဵၼ်ဝၼ်းထုၼ်းၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢွၵ်ႇတႃႇပႆတၢင်းၵႆလႆႈလီ ၽႃႈတီႈသႅင်ႇ ၶီႈတူၵ်းသႂ်ႇၼင်ႇပၢတ်ႈသွင် ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူႇၽေးၶဵၼ်ယႃႉတဝ်ႈၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈ။ ၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းၼွၼ်းတၢင်းသုတ်း ပဵၼ်ဝၼ်းထုၼ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ တႆးတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းၽတ်ႉတရတိထိၶႃႈ။ တၢင်ႇၸိုဝ်ႈမႂ်ႇ လၢႆးၸိုဝ်ႈမႂ်ႇ တီႈလႆႈတၢင်ႇၸိုဝ်ႈပၼ်လုၵ်ႈဢွၼ်ႇ လၢႆးၸိုဝ်ႈပၼ်လုၵ်ႈဢွၼ်ႇၼၼ်ႉ တေၸႃႉႁွင်ႉဝၼ်းမိူဝ်ႈၽုၵ်ႈလႆႈလီၼႃႇၶႃႈ။ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိုဝ်ႉၵူၼ်မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ ၶႅပ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ သိုဝ်ႉၶၢႆငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵေႃႈ လႆႈလီၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈမီးတၢင်းၵျူဝ်းၸႃး လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈသူးတွင်းတိူင်ႇ ဢထိထၢၼ်ႇ ပဵၼ်ဝႃႇၸႃႇလီ ဝႃႇၸႃႇမျၢတ်ႈ ၼမ်ႉၵႂၢမ်းတီႈလီ ၼမ်ႉၵႂၢမ်းတီႈမျၢတ်ႈ မၼေႃးၵမ်ႇတီႈမူတ်းသႂ် ၸႂ်တီႈၸႅတ်ႈၸၢင်ႇ တၢင်းလႅင်းပၢင်သႅင် ၽႂ်တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႇမျွၵ်ႉပၼ် ႁႂ်ႈပီႈၼွင်ႉႁဝ်းၶႃႈ လီသေဢွၼ်တွၼ်းသေၵဝ်ႇ တဵဝ်းၼႆႉၵႂႃႇၼႃႈ ႁႂ်ႈပီႈၼွင်ႉတႆး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ ၸွႆႈထႅမ် မျႃႉထွၵ်ႇမျွၵ်ႉပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ လိူဝ်ၵိၼ်လိူဝ်ၸၢႆႇ လိူဝ်ၵဵပ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႇသျႃးမျွၵ်ႉ ထွၵ်ႇသျႃးထွၵ်ႇ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မွၵ်ႇမႆႈႁႅင်ႈႁဵဝ်ႇ ၽိူဝ်ႇမႂ်ႇႁူမ်ႈတူၵ်း တွင်ႉလွၼ်ႉၵေႃႈ ႁွင်ႉမေႃယိမ်ႉၸႂ် ယိၼ်းၶေႃႈၶူမ်ႇယၢဝ်း ၸၢႆးတေၽၢတ်ႇယၢၼ် သူမိူဝ်းတၢင်းမိူင်းၵႆၼႆ ဝၢႆးမုင်ႈယုမ်ႇတူၺ်းၼႃႈဢွၼ်ႇ သူၼၢင်းၼွင်ႉၵေႃႈ ဢမ်ႇၸၢင်ႈသိူဝ်း ဢၵ်ႉဢူၺ်းၸၢႆးတႄႉမိူဝ်ႈၵွၼ်ႇၼႃႇ။ မွၵ်ႇမႆႈႁႅင်ႈႁဵဝ်ႇ ၽိူဝ်ႇမႂ်းႁူင်းတူၵ်း တွင်ႉလွၼ်ႉၵေႃႈ ႁွင်ႉမေႃႁိမ်းၸၢႆး ယိၼ်းၶေႃႈၶူမ်ယဝ်ႉ ၸၢႆးတႄႉၽၢတ်ႇယၢၼ် သူမိူဝ်းတၢင်းမိူင်းၵႆၼႆ ဝၢႆးမုင်ႈယုမ်ႇတူၺ်းၼႃႈဢွၼ်ႇ သူ